ၶႃႈ ႁူပ်ႉတင်းၶႃႈ သႅင်လၢဝ်ၼူၼ်းၶႃႈ။ ၵမ်းၼႆႉၶႃႈ တေမႃးသွၼ်ပၼ် မႄႈၵပ်းသွၼ်ႉဢီ ဢၼ်ပဵၼ်တူဝ်လိၵ်ႈ ဢွႆ ၼၼ်ႉၶႃႈ။ ဢ ႁွႆႈၺႃႇၽတ်း ဢွႆ။ ဢွႆၼႆႉ မၼ်းပဵၼ် မႄႈၵပ်းငဝ်ႈ ဢေႃ လႄႈ ဢီ မႃးလေႃးၵၼ်ၶႃႈ။ ဢေႃ ဢီ ယဝ်ႉၵေႃႈ ဢွၵ်ႇမႃးပဵၼ်သဵင် ဢွႆ ၶႃႈၼေႃႈ။ ဢၼ်ၼႆႉ ႁဝ်းလေႃးဝႃႈ ဢ ႁွႆႈၺႃႇၽတ်း ဢွႆ၊ ဢ ႁွႆႈၵၢႆႇၶိုၼ်း ဢွႆ ၼႆႉ သဵင်မၼ်းမိူၼ်ၵၼ်ၵူၺ်းၶႃႈ။ ႁဝ်းဢဝ်ၺႃႇၽတ်းၵေႃႈလႆႈၶႃႈ၊ ဢဝ်ၵၢႆႇၶိုၼ်းၵေႃႈလႆႈၶႃႈ။ ၵမ်ႈၼမ်ၼႆႉတႄႉ ဢၼ်ၼႆႉၵေႃႈ ပိူၼ်ႈၸႂ်ႉၶႃႈ၊ ၵမ်ႈၼမ်ၼႆႉတႄႉ ပိူၼ်ႈၸႂ်ႉဢၼ်ၼႆႉ ၵမ်ႈၼမ်ၶႃႈၼေႃႈ။ ဢ ႁွႆႈၵၢႆႇၶိုၼ်း ဢွႆ ၼႆၶႃႈ။ ႁဝ်းၶႃႈမႃးလေႃးတူၺ်း သပႃးတူၼ်ႈသဵင်ႁဝ်းၶႃႈ။ ဢ ႁွႆႈၵၢႆႇၶိုၼ်း ဢွႆ၊ ဢ ႁွႆႈၵၢႆႇၶိုၼ်း ယၵ်း ဢွႆႇ၊ ဢ ႁွႆႈၵၢႆႇၶိုၼ်း ယၵ်းၸမ်ႈ ဢွႆႈ၊ ဢ ႁွႆႈၵၢႆႇၶိုၼ်း ၸမ်ႈၼႃႈ ဢွႆး၊ ဢ ႁွႆႈၵၢႆႇၶိုၼ်း ၸမ်ႈတႂ်ႈ ဢွႆႉ၊ ဢ ႁွႆႈၵၢႆႇၶိုၼ်း ယၵ်းၶိုၼ်ႈ ဢွႆႊ။ ဢွႆ ဢွႆႇ ဢွႆႉ ဢွႆး ဢွႆႉ ဢွႆႊ။ ႁ ႁွႆႈၵၢႆႇၶိုၼ်း ႁွႆ၊ တ ႁွႆႈၵၢႆႇၶိုၼ်း ယၵ်း တွႆႇ၊ လ ႁွႆႈၵၢႆႇၶိုၼ်း ယၵ်းၸမ်ႈ လွႆႈ၊ ပ ႁွႆႈၵၢႆႇၶိုၼ်း ၸမ်ႈၼႃႈ ပွႆး၊ ၸ ႁွႆႈၵၢႆႇၶိုၼ်း ၸမ်ႈတႂ်ႈ ၸွႆႉ၊ မ ႁွႆႈၵၢႆႇၶိုၼ်း ယၵ်းၶိုၼ်ႈ မွႆႊ။ ႁွႆ တွႆႇ လွႆႉ ပွႆး ၸွႆႉ မွႆႊ။ လၢတ်ႈၸွမ်းထႅင်ႈပွၵ်ႈၶႃႈ။ ဢွႆ ဢွႆႇ ဢွႆႉ ဢွႆး ဢွႆႉ ဢွႆႊ။ ႁွႆ တွႆႇ လွႆႉ ပွႆး ၸွႆႉ မွႆႊ။ ဢဝ်တူဝ်မႄႈလိၵ်ႈတႆး တၢင်ႇဢၼ်မႃးလေႃးထႅင်ႈၶႃႈၼေႃႈ။ လ ႁွႆႈၵၢႆႇၶိုၼ်း ၸမ်ႈၼႃႈ လွႆး၊ လ ႁွႆႈၵၢႆႇၶိုၼ်း ၸမ်ႈၼႃႈ လွႆး၊ လွႆး လွႆး။ ၸ ႁွႆႈၵၢႆႇၶိုၼ်း ယၵ်းၸမ်ႈ ၸွႆႈ၊ ပ ႁွႆႈၵၢႆႇၶိုၼ်း ၸမ်ႈၼႃႈ ပွႆး၊ ၸွႆႈ ပွႆး လွႆး လွႆး ၸွႆႈ ပွႆး။ ဢဝ်ၺႃႇၽတ်းသႂ်ႇၵေႃႈလႆႈၶႃႈ၊ ၵၢႆႇၶိုၼ်းသႂ်ႇၵေႃႈလႆႈၶႃႈ။ သဵင်ဢွၵ်ႇမၼ်းမိူၼ်ၵၼ် ယဝ်ႉၵေႃႈ တီႈပွင်ႇမၼ်းၵေႃႈ မိူၼ်ၵၼ်ၵူၺ်းၶႃႈ။ ၶႅၼ်းတေႃႈ ပႂ်ႉမုင်ႈမွင်း သိုပ်ႇလဵပ်ႈႁဵၼ်းထႅင်ႈ တွၼ်ႈဢၼ်တေမႃးၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။